မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 18 လိူၼ်ထူၼ်ႈ 12 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇပၢင်တိုၵ်း တၢင်းမိူင်းထႆး။ ဝၼ်းမိူဝ်ႈၼႆႉၵေႃႈ လႆႈဝႃႈပဵၼ်ပၢင်တိုၵ်း ဢၼ်ႁၢဝ်ႈႁႅင်းဝႆႉ တီႈတဵဝ်းဝႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပၢင်တိုၵ်းမိူင်းထႆး လႄႈ ၵမ်ႇပူးတီးယႃးၼၼ်ႉ ပႆႇၸၢင်ႈယဝ်ႉၵိုတ်းလူင်းလႆႈ ယွၼ်ႉပိူဝ်ႈ တၢင်းယိူင်းဢၢၼ်း တင်းသွင်ၽၢႆႇၼၼ်ႉ ဢမ်ႇမိူၼ်ၵၼ်။ ၵမ်းၼႆႉ မႁႃႇဢမ်းၼၢတ်ႈ ဢမ်ႇဝႃႈတေပဵၼ်ၶႄႇ ဢမေႇရိၵၢၼ်ႇၵေႃႈ ၶဝ်ႈမႃးၸိမ်ၸွမ်း တင်းၼမ်တင်းလၢႆ။ ၵူၺ်းၵႃႈ တၢင်းၽၢႆႇထႆးၵေႃႈ ပႆႇၸၢင်ႈၵိုတ်း၊ ၽၢႆႇၵမ်ႇပူးတီးယႃးၵေႃႈ တိုၵ်ႉသိုပ်ႇၶဝ်ႈပၢင်တိုၵ်း ႁၢဝ်ႈႁႅင်းဝႆႉၶႃႈၼေႃႈ။ ပၢင်တိုၵ်းၼၼ်ႉတႄႉၵေႃႈ လႆႈဝႃႈပဵၼ်ပၢင်တိုၵ်း ဢၼ်ယႂ်ႇတႄႉတႄႉၶႃႈ။ ဝၼ်းမိူဝ်ႈၼႆႉၵေႃႈ လႆႈဝႃႈ မိူင်းထႆးၸႂ်ႉၶိူင်ႈမိၼ် F-16 ၼႆႉ မိၼ်ၶိုၼ်ႈၼႆႉ သၢမ်ၵမ်းၵမ်းလဵဝ်ၶႃႈၼေႃႈ။ ဢဝ်ၶိူင်ႈမိၼ် မိၼ်ၶိုၼ်ႈသၢမ်ၵမ်းၼႆႉ ၵႂႃႇပွႆႇသႂ်ႇ ၼႂ်းမိူင်းၵမ်ႇပူးတီးယႃး ၵမ်းလဵဝ်ၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈ ဢၼ်တိုၵ်းၵၼ်ၸွမ်းလႅၼ်လိၼ်ၵူၺ်းၶႃႈၼေႃႈ၊ လုၵ်ႉလၢမ်းၶဝ်ႈထိုင် ၼႂ်းမိူင်းၵမ်ႇပူးတီးယႃး။ ဢၼ်ၼႆႉၵေႃႈ တေပဵၼ်တီႈတၢင်းမိူင်း ပၼ်တီႇမဵၼ်းၸူၺ်းၼႆၶႃႈၼေႃႈ။ တီႈၼႆႈၼႆႉ တၢင်းၽၢႆႇထႆးၶဝ် ဢဝ်ၶိူင်ႈမိၼ် F-16 ၼႆႉ ၶဝ်ႈၵႂႃႇယိုဝ်းသႂ်ႇ မိူၼ်ၸိူင်ႉၼင်ႇ ၼႂ်းႁိူၼ်းတႅၵ်ႇဢုတ်ႇၼၼ်ႉၶႃႈၼေႃႈ။ ၼႂ်းႁိူၼ်းတႅၵ်ႇဢုတ်ႇၸိူဝ်းၼႆႉ ယဝ်ႉၵေႃႈ တေပဵၼ်ပိုၼ်ႉတီႈ မိူဝ်ႈတၢင်းၼႆႉ တေပဵၼ်ပိုၼ်ႉတီႈၶႃႇသီႇၼူဝ်ႇ ပိုၼ်ႉတီႈပၢင်တေႃႇပၢင်လွင်းၼၼ်ႉၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းသိုၵ်းၵမ်ႇပူးတီးယႃးၶဝ် သမ်ႉဢဝ်ၶိူင်ႈၸရူတ်ႇလၢႆလမ်းၵွင်ႈၶဝ်ၼႆႉ ၶဝ်ႈၵႂႃႇသဵင်ႈဝႆႉတီႈၼၼ်ႈ ယဝ်ႉၵေႃႈ သမ်ႉဢဝ်မႃးယိုဝ်းတေႃႇထႆးၼေႃႈ။ ၵမ်းၼႆႉ ပေႃးထႆးၶဝ်ႁူႉဝႃႈ သိုၵ်းၵမ်ႇပူးတီးယႃးၼႆႉ ဢဝ်ၸရူတ်ႇလၢႆလမ်းၵွင်ႈ BM-21 ၼႆႉ ၶဝ်ႈၵႂႃႇသဵင်ႈဝႆႉၼႆ ၽၢႆႇသိုၵ်းထႆးၵေႃႈ ၸႂ်ႉ ၶဝ်ဝႃႈ ၸႂ်ႉလေႇသိူဝ်ႇၼေႃႈ ၸွပ်ႇသေႃႉႁႃ ယဝ်ႉၵေႃႈ ပေႃးႁၼ်တီႈၼႆ ထႆးၵေႃႈ လၢၵ်ႈၶိူင်ႈမိၼ်ၼႆႉၶိုၼ်ႈၵႂႃႇ ၵေႃႈၵႂႃႇပွႆႇမၢၵ်ႇသႂ်ႇ။ ဢၼ်ၼၼ်ႉတႄႉ ဢမ်ႇႁူႉဝႃႈ မီးၵူၼ်းလူႉတၢႆၼမ်ၵႃႈတႄႉ ဢမ်ႇႁူႉၶႃႈၼေႃႈ။ ဢၼ်ၼၼ်ႉတႄႉ လႆႈဝႃႈ ယွၵ်းယွႆးၵွႆၼမ်တႄႉတႄႉၶႃႈၼႃႇ။ တီႈၼႆႈၼႆႉ ႁဵတ်းႁႂ်ႈႁုၼ်းသဵၼ်ႇၵေႃႈ ၸီႉသင်ႇၵူၼ်းမၼ်း တေႃႉထႅမ်ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈမႃးထႅင်ႈတင်းၼမ်ၶႃႈၼေႃႈ။ ပေႃးဝႃႈပၢင်တိုၵ်းဢၼ်ၼၼ်ႉၼႆႉ ႁုၼ်းသဵၼ်ႇၵေႃႈလၢတ်ႈဝႃႈ ႁဝ်းတိုၼ်းတေတေႃႇသူႈၵႅတ်ႇၶႄ ၸိုဝ်ႈသဵင်ဝၢၼ်ႈမိူင်းႁဝ်းတဵမ်တီႈ။ ၵမ်းၼႆႉ တၢင်းၽၢႆႇထႆးၵေႃႈလၢတ်ႈဝႆႉဝႃႈ သင်ၸိူဝ်ႉဝႃႈ ၵမ်ႇပူးတီးယႃး ၶႂ်ႈပဵၼ်ၽၢႆႇၵိုတ်းတိုၵ်း ၼိုင်ႈၼႆႉ တေလႆႈႁဵတ်းၸွမ်းၼင်ႇဢၼ်ထႆးၶဝ်တမ်းပိူင်ဝႆႉၵူၺ်း။ ၼိုင်ႈ ထွႆၶိူင်ႈၵွင်ႈၵၢင်ႇ ဢၼ်ယႂ်ႇလူင်ၸိူဝ်းၼၼ်ႉ ဢွၵ်ႇတင်းသဵင်ႈ ယဝ်ႉၵေႃႈ ယႃႇပေထႅမ်ႁႂ်ႈသိုၵ်းၶဝ်မႃးထႅင်ႈ။ သွင်မႃး မၢၵ်ႇတႅၵ်ႇၸွမ်းလႅၼ်လိၼ်ၸိူဝ်းၼႆႉ ႁႂ်ႈၸွႆႈၵၼ်ၵဵပ်း ႁႂ်ႈၸွႆႈၵၼ်ၵဵပ်းသိမ်းပႅတ်ႈ။ ၵမ်းၼႆႉ သၢမ်မႃး ႁႂ်ႈၽၢႆႇၵမ်ႇပူးတီးယႃးၼႆႉ ပဵၼ်ၽၢႆႇၵိုတ်းတိုၵ်းၵမ်းသိုဝ်ႈၼႆၶႃႈၼေႃႈ။ ပေႃးဝႃႈၵမ်ႇပူးတီးယႃးႁဵတ်းလႆႈသၢမ်ၶေႃႈၼႆ ထႆးၵေႃႈယိၼ်းလီတႃႇတေၵိုတ်းပၢင်တိုၵ်း။ သင်ၸိူဝ်ႉဝႃႈ ၵမ်ႇပူးတီးယႃးၼႆႉ သိုၵ်းၶမဵၼ်ၼႆႉ တိုၵ်ႉတေသူင်ႇႁႅင်းသိုၵ်းၶဝ်ႈမႃးထႅင်ႈ ဢမ်ႇဝႃႈတေၵႂႃႇယူႇၼႂ်းပိုၼ်ႉတီႈၵူၼ်းမိူင်း ၵႄႈၵၢင်ၵူၼ်းမိူင်းၵေႃႈယဝ်ႉ သိုၵ်းထႆးတေၸွမ်းၵႂၢတ်ႇလၢင်ႉႁႂ်ႈမူတ်းသဵင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ပၢင်တိုၵ်းဢၼ်ယႂ်ႇဝႆႉတႄႉတႄႉဝႃႈဝႃႈၶႃႈၼေႃႈ။ ပၢင်တိုၵ်းပွၵ်ႈၵမ်းၼႆႉ လႆႈဝႃႈ ဝၢႆးသေပၢင်တိုၵ်းၵမ်ႇၽႃႇလုမ်ႈၾႃႉ ပွၵ်ႈၵမ်းသၢမ်ၼႆႉ ပွၵ်ႈၵမ်းသွင်ၼႆႉ လႆႈဝႃႈပွၵ်ႈၼႆႉ ပဵၼ်ပွၵ်ႈဢွၼ်တၢင်းသုတ်းၶႃႈ ဢၼ်သိုၵ်းထႆးလႄႈ သိုၵ်းၵမ်ႇပူးတီးယႃးၶဝ် လႆႈတိုၵ်းၵၼ်ၶႃႈၼေႃႈ။ သိုၵ်းၵမ်ႇပူးတီးယႃးၼႆႉ ပေႃးႁဝ်းၶႃႈမႃးတူၺ်းၼႆ တႃႇတေထွႆၼႆႉၵေႃႈ ၶႂ်ႈယၢပ်ႇဝႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ယွၼ်းတၢင်းၸွႆႈထႅမ် မိူၼ်ၸိူင်ႉၼင်ႇ မႃႇလေးသျႃးၶဝ်ၼႆႉ ယွၼ်းတၢင်းၸွႆႈထႅမ်ၵႂႃႇတီႈရတ်ႉသျႃးၶဝ်ၼႆႉ ယွၼ်းတၢင်းၸွႆႈထႅမ်ၵႂႃႇတီႈၶႄႇၶဝ်ၼႆႉ ယွၼ်းတၢင်းၸွႆႈထႅမ်ၵႂႃႇတီႈဢမေႇရိၵၢၼ်ႇၶဝ်ၼႆႉ ယွၼ်းၵႂႃႇၵူႈတၢင်းၶႃႈၼေႃႈ။ ယဝ်ႉၵေႃႈ ၵႂႃႇတေႃႇသူႈၵၼ်ၼႂ်းလုမ်း UN ၵႂႃႇတေႃႇသူႈၼႂ်းလုမ်း UN ၵေႃႈ ဢမ်ႇပေႉထႆးလႆႈၶႃႈၼႃႇ။ ၵမ်းၼႆႉ ၽၢႆႇတၢင်းၵမ်ႇပူးတီးယႃးၼႆႉၵေႃႈ ၵၢဝ်ႇႁႃဝႃႈ ထႆးၼႆႉ ယိုဝ်းသႂ်ႇပဝ်ႉမၢႆၵူၼ်းမိူင်း ႁဵတ်းႁႂ်ႈၵူၼ်းမိူင်းၶွင်ၵမ်ႇပူးတီးယႃးၼႆႉ တၢႆၼမ်။ ၵမ်းၼႆႉ ၵမ်ႇပူးတီးယႃးၼႆႉသမ်ႉ ဢမ်ႇမီးသၢၵ်ႈသေႇမၼ်းပၼ် ဢဝ်သူပ်းၼႆႉၵႂႃႇလၢတ်ႈလၢႆလၢႆၵူၺ်း။ ၵမ်းၼႆႉ ၽၢႆႇထႆးၼႆႉသမ်ႉ ႁၢင်ႈႁႅၼ်းသၢၵ်ႈသေႇလၵ်းထၢၼ်မၼ်းတင်းသဵင်ႈ။ ပေႃးဝႃႈထႆးၶဝ်တေပွႆႇမၢၵ်ႇတီႈလႂ်ၼႆ ထႆးၶဝ်ၼႆႉ ႁၢင်ႈၵၢင်လၢဝ်ထဵမ်ဝႆႉဢွၼ်တၢင်းဢႃႉ ဝႃႈ ဢမ်ႇၼၼ်ၵေႃႈ ႁၢင်ႈၵၢင်ၶိူင်ႈၵွင်ႈထၢႆႇၼေႃႈ ၼႂ်းၶိူင်ႈမိၼ်ၶဝ်ၼၼ်ႉၶႃႈၼႃႇ။ ယဝ်ႉၵေႃႈ ထၢႆႇဝီႇတီႇဢူဝ်ႇၸွမ်းၼႆႉ ၸင်ႇၵွႆႈပွႆႇမၢၵ်ႇ။ ပေႃးပွႆႇမၢၵ်ႇၵေႃႈ တီႈၼႆႈ ပီႈၼႆႈပဵၼ်ပိုၼ်ႉတီႈၵၢၼ်သိုၵ်းၵေႃႈၼႆ ထႆးၵေႃႈတေပွႆႇသႂ်ႇတီႈၼၼ်ႈၶႃႈၼေႃႈ။ ထႆးမီးသၢၵ်ႈသေႇလၵ်းထၢၼ်တင်းသဵင်ႈ။ ၵမ်းၼႆႉ ၵႂႃႇတေႃႇသူႈၵၼ်ၼႂ်းလုမ်းတြႃး ၸၢတ်ႈၸိုင်ႈလုမ်ႈၾႃႉၼၼ်ႉၵေႃႈ သၢၵ်ႈသေႇလၵ်းထၢၼ်ၼႂ်းထႆးၼႆႉ လႆႈဝႃႈၼႅၼ်ႈၼႃဝႆႉၶႃႈၼေႃႈ။ ဢၼ်တီႈထႆးၵမ်ႇပၢင်ႇၼႆႉ ၵမ်ႈၼမ်ၼႆႉပဵၼ်ပိုၼ်ႉတီႈ တီႈဢၼ်သိုၵ်းၵမ်ႇပူးတီးယႃးၶဝ်ၼႆႉ ၶဝ်ႈၵႂႃႇယူႇ။ ၵမ်းၼႆႉ ၵူၼ်းၵမ်ႇပူးတီးယႃးၶဝ်ၼႆႉၵေႃႈ မိူၼ်ၸိူင်ႉၼင်ႇ ၵူၼ်းမိူင်းၶဝ်ၵေႃႈလီ ၵူၼ်းသိုၵ်းၶဝ်ၵေႃႈလီၼႆႉ ဢွၵ်းဢေႃပၢႆးဝူၼ်ႉၶဝ်ၼႆႉ မၼ်းတိုၵ်ႉၵဝ်ႇၵႄႇ တိုၵ်ႉလၢတ်ႈလင် တိုၵ်ႉတူၵ်းလိုၼ်းၼၼ်ႉၶႃႈၼေႃႈ။ ပေႃးႁဵတ်းသင်မႃးၼႆၵေႃႈ ထၢႆႇဝီႇတီႇဢူဝ်ႇဝႆႉတိၵ်းတိၵ်း။ ၵမ်းၼႆႉ တီႈၶဝ်ထၢႆႇၸိူဝ်းၼၼ်ႉၼႆႉ ၶဝ်သမ်ႉၸႂ်ႈထၢႆႇတီႈသိုၵ်းမဵဝ်းလဵဝ်ၵူၺ်း။ ၶဝ်တေထၢႆႇၵႂႃႇၸွမ်းၶၢင်ႈၶၢင်ႈၸိူဝ်းၼၼ်ႉၼႃႇ မၼ်းတေႁၼ်ႁိူၼ်းၵူၼ်းဝၢၼ်ႈၵူၼ်းမိူင်းၸွမ်းႁေ ၵမ်းၼႆႉ မၢၵ်ႇၶဝ် မိူၼ်ၸိူင်ႉၼင်ႇ BM-21 ၶဝ်ၸိူဝ်းၼၼ်ႉ တီႈၶဝ်ဢဝ်မႃးၸႂ်ႉတိုဝ်းၸိူဝ်းၼၼ်ႉၼႆႉ မႃးယူႇၼႂ်းဝၢၼ်ႈၼႂ်းဝဵင်းႁေ မႃးယူႇၼႂ်းဝၢၼ်ႈၵူၼ်းမိူင်းႁေယိုဝ်း။ ပေႃးယူႇၼႂ်းဝၢၼ်ႈၵူၼ်းမိူင်းယိုဝ်းၼႆ ပေႃးတၢမ်းပၵ်းပိူင်သိုၵ်းဝႃႈၼႆ သိုၵ်းထႆးၵေႃႈယိုဝ်းလႆႈတဵမ်တီႈၶႃႈ။ ၵူၺ်းၵႃႈ ဢမ်ႇၸႂ်ႈၵႂႃႇယိုဝ်းသႂ်ႇၵူၼ်းမိူင်းၼၼ်ႉၶႃႈၼႃႇ။ သင်ဝႃႈၵႂႃႇတိူဝ်ႉၵူၼ်းမိူင်းလႆႈၵေႃႈ ဢမ်ႇၸၢင်ႈၸွႆႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼႆ 1 တေႃႇ 200,000 ၼၼ်ႉၵေႃႈ ယႃႇပေႁိုဝ်မႃးလၢတ်ႈ။ ဢၼ်ထႆးယိပ်းဝႆႉ 1 တေႃႇ 50,000 ၼၼ်ႉၵေႃႈ ယႃႇပေမႃးလၢတ်ႈ။ ၵူၺ်းၵႃႈ ႁဝ်းဢဝ်သၼ်ပၼ်ၼမ်ႉၼႆ မၢႆထိုင်ဝႃႈ